ႁႂ်ႈပဵၼ်ၽွၼ်းလီ တႃႇတူဝ်ၵဝ်ႇလႄႈ ၵူၼ်းတင်းၼမ်ၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ မႂ်ႇသုင်သေၵမ်းၶႃႈ။ ၶႃႈၶႂ်ႈလႆႈၽူႈၼမ်းဢိတ်ႇသရေးၵူၺ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ မိူင်းႁဝ်းၶႃႈတႄႉ တႃႇတေလႆႈၽူႈၼမ်း မီးတၢင်းႁူႉ မီးတၢင်းႁၵ်ႉ မီးတၢင်းႁတ်းႁၢၼ်တႄႉ ႁႃယၢပ်ႇၶႃႈ မိူင်းႁဝ်းၼႆႉၼႃႇ။ ပေႃးတၢႆ မႂ်းၵေႃႈတၢႆတႅၼ်း မႂ်းၵေႃႈတၢႆတၢင်းၵဝ်ဢႃႈ ဢၼ်ၼၼ်ႉတေမီးၼမ်ၶႃႈၼႃႇ။ ပေႃးလႆႈၵိၼ် မႂ်းဢမ်ႇလူဝ်ႇပႆၵိၼ် မႂ်းပႆႇလူဝ်ႇၵိၼ် ၵဝ်တေၵိၼ်ဢွၼ်တၢင်းမႂ်း။ ႁဝ်းမီးၽူႈၼမ်းၸိူင်ႉၼၼ်ၼမ်ၼႃႇၶႃႈၼေႃႈ။ ၽူႈၼမ်းသလႃႇၵိၼ်ၵျေႃႇ တပႄးၵိၼ်ၼေႃႇၼႆႉ တိုၵ်ႉၵိုတ်းၼမ်ၶႃႈၼေႃႈ။ ပီႈၼွင်ႉၶဝ်လၢတ်ႈဝႃႈ ၶႂ်ႈလႆႈၽူႈၼမ်းၸိူင်ႉဢိတ်ႇသရေးတႄႉၵေႃႈ တိုၵ်ႉၵိုတ်းၵႆယူႇၶႃႈၼေႃႈ။ ၽူႈၼမ်းမိူင်းႁဝ်းၶႃႈၼႆႉ မၼ်းယႂ်ႇမႃးၼိူဝ်လင်ဝူဝ်းလင်ၵႂၢႆး လႅၼ်ႈၸွမ်းၵူၼ်းဝူဝ်းၵူၼ်းၵႂၢႆးလၢႆလၢႆမႃး မၼ်းမီးတၢင်းႁူႉသင်ၶႃႈ ဝႃႈသိုဝ်ႈသိုဝ်ႈမၼ်းၼႃႇ။ ၵဝ်ႁဵတ်းသိုၵ်းဢိူဝ်ႈ မႂ်းႁဵတ်းသိုၵ်းဢိူဝ်ႈၼႆၵေႃႈ မၼ်းတွၼ်ႈတႃႇလုၵ်ႈၵဝ် တႃႇမေးၵဝ် တႃႇၼႃႈႁိူၼ်းတႃႇယေးၵဝ် တႃႇၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ တႃႇတေပဵၼ်ၽွၼ်းလီၵဝ် မၼ်းတိုၵ်ႉပဵၼ်ၽူႈၼမ်းၸိူင်ႉၼႆၶႃႈ။ မိူင်းႁဝ်းၶႃႈၼႆႉ ႁဝ်းပႆႇမီးၽူႈၼမ်း ဢၼ်ပီႈၼွင်ႉၶဝ်ဝႃႈ ၶႂ်ႈလႆႈၽူႈၼမ်းမိူၼ်ၸိူင်ႉဢိတ်ႇသရေးၼႆႉ မၼ်းပႆႇပဵၼ်လႆႈငၢႆႈငၢႆႈ။ AA ဢၵျွင်းပျေႃႇပျႃႉပႃႇဢူင်းၼႆၶႃႈၼေႃႈ။ ဢေႃႈၶႃႈ လွင်ႈ AA ၼႆႉၵေႃႈ ဝႆႉတၢင်ႇဝၼ်းၶႃႈၼေႃႈ။ ပေႃးဝႃႈမီးယၢမ်းတၼ်း ၸင်ႇၶိုၼ်းမႃးႁူပ်ႉထူပ်းယၢမ်းထႅင်ႈ။ မိူဝ်ႈၼႆႉၵေႃႈ လၢတ်ႈၼမ်ၵေႃႈ သမ်ႉၶမ်ၸႂ်၊ လၢတ်ႈဢေႇၵေႃႈ သမ်ႉပဵၵ်ႇၸႂ်။ ပေႃးလၢတ်ႈၵႂႃႇတိၵ်းတိၵ်းၵေႃႈ ပီႈၼွင်ႉၶဝ် သမ်ႉတေၶၢၼ်ႉထွမ်ႇၶၢၼ်ႉငိၼ်းၶႃႈၼေႃႈ။ မၼ်းၵေႃႈသမ်ႉယၢဝ်း ၶၢဝ်းၵေႃႈသမ်ႉတေႁိုင်ၼႆ ၶႃႈၵေႃႈတေယွၼ်းၵိုတ်းလိၵ်ႈတီႈၼႆႈၵွၼ်ႇၼႆၶႃႈၼေႃႈ။ ၶႂ်ႈလႆႈၽူႈၼမ်း AA ထုၼ်းမႅတ်ႉၼႆၵူၺ်းၶႃႈ ၼႆၶႃႈၼေႃႈ။ လီထွမ်ႇတူၺ်းၶႃႈ ဝၼ်းၼႆႉၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈၼႃႈ။ ယိၼ်းၸူမ်းၶႃႈၼေႃႈ။ ၶႂ်ႈလႆႈၽူႈၼမ်းမိူၼ်ၸိူင်ႉ AA ၶဝ်ၼႃႈ။ ၶႃႈၵေႃႈၶႂ်ႈဝႃႈၼၼ်ၵေႃႈ ၸိူင်ႉၼၼ်ၼႃႈ။ ပေႃးလႆႈၽူႈၼမ်းမိူၼ်ၸိူင်ႉ AA ၼႆႉ မီးပၢႆးဝူၼ်ႉ မီးလၢႆးႁဵတ်း မၢၼ်ႇမႅၼ်ႈ မၼ်းၵေႃႈတေၸဵဝ်းယဝ်ႉၼႃႈၶႃႈၼေႃႈ ၵၢၼ်လုၵ်ႉၽိုၼ်ႉၶႃႈၼႃႈ။ တီႈၼႆႈ ၼွၵ်ႈၸႃႉတူၺ်း တီႈဢၵူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ တူၵ်းလိုၼ်းၵေႃႈ ဢမ်ႇပဵၼ်သင်ၶႃႈ။ ၶဝ်ပၼ်ႁႅင်းၼႂ်း ယူႇထုပ်ႉ ၾဵတ်ႉပုၵ်ႉၵေႃႈလႆႈၼႆႉၶႃႈၼေႃႈ။ ပၼ်ႁႅင်းလႆႈလၢႆၽၢႆႇယူႇၶႃႈၼေႃႈ။ တူၵ်းလိုၼ်းၵေႃႈ ယႃႇပေၼႅင်ႇၸႂ်ၶႃႈၼေႃႈ။ ပၼ်ႁႅင်းၵၼ်တီႈလႂ်ၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် တီႈတႅမ်ႈတၢင်ႇၶဝ်ႈမႃးၼေႃႈ။ ယဝ်ႉၵေႃႈ ယိၼ်းၸူမ်းပႃး ဢၼ်ပၼ်မႃး ၶွင်တွၼ်ႈၶွင်ၽၢၵ်ႇ မွၵ်ႇၵူႈလၢပ်ႇ မၢၵ်ႇႁူဝ်ၸႂ်ၶႃႈၼေႃႈ။ ယိၼ်းၸူမ်းမၼ်းၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉသေၵမ်းၼႆႉၶႃႈၼေႃႈ။ ၸင်ႇမႃးႁူဝ်ၶမ်ႈလွႆးလွႆး ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တိုၵ်ႉမႅၼ်ႈၽွင်းႁဵတ်းၵၢၼ်ႁဵတ်းငၢၼ်းၼေႃႈ။ ဢမ်ႇႁိုင်ၼၢၼ်းၵေႃႈ တေလႆႈလိုဝ်ႈႁိူဝ်ႉၼႆႉၶႃႈၼေႃႈ။ တၢင်းၶတ်းၸႂ်မီးဝႆႉ တင်းၽၢႆႇတင်းမၼ်းၼႆႉ ၶတ်းၸႂ်ၵႂႃႇၵူႈဝၼ်းဝၼ်း ဝၼ်းၼိုင်ႈ တိုၼ်းတေပဵၼ်ဝၼ်းၶွင်ႁဝ်းယူႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈ ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။